မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈပၼ်ႁႃပတိၶၢတ်ႈဝူင်ႈၵၢင်သႃႇသၼႃႇသွင်ဢၼ်ၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းသၢႆငၢႆငဝ်းလၢႆး လွင်ႈပတိၶၢတ်ႈလႄႈလွင်ႈႁၢဝ်ႈႁႅင်း ထိုင်ၶၼ်ႈတီႈပဵၼ်မႃးၸၼ်ႉႁၢဝ်ႈႁႅင်း မီးၵူၼ်းလူႉသဵင်ႈသၢႆၸႂ်ၶႃႈၼႃႇ။ ဝူင်ႈၵၢင် ပီႈၼွင်ႉၸၢဝ်းႁိၼ်ႇတူႇလႄႈၸၢဝ်းမူႇသလိမ်ႇ တီႈဢၼ်ၵိူတ်ႇၶိုၼ်ႈပေႃႇပဵၼ်မႃးလၢႆမိူဝ်ႈလၢႆဝၼ်းယဝ်ႉ တၢင်းပွတ်းတွၼ်ႈတႂ်ႈၶွင်မိူင်းၼီႇပေႃး ဢၼ်မီးႁိမ်းလႅၼ်လိၼ်မိူင်းဢိၼ်းတီးယႃးၼႆၶႃႈဢေႃႈ။ လွင်ႈတၢင်းငဝ်ႈငႃႇမၼ်းသမ်ႉတႄႇမႃးတီႈလႂ်ၼႆ ႁဝ်းမႃးထွမ်ႇတူၺ်းၵႂႃႇၶႃႈ။ လွင်ႈတၢင်းမၼ်းတႄႉ တႄႇၶိုၼ်ႈမႃးၸဵမ်မိူဝ်ႈဝၼ်းထီႉ 26 လိူၼ်ထူၼ်ႈ 7 ပီ 2026 တီႈၼႂ်းဝဵင်းသုၼ်သႃႇရီႇၶႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်လွင်ႈဢမ်ႇႁၢၼ်ႉၸႂ်လိူဝ်ၵၼ်ၼႆႉတႄႉၵေႃႈ တႄႇမႃးတီႈလွင်ႈၸၼ်ဢဝ်တုင်းပိူင်ၾၢင်ႁၢင်ႈသႃႇသၼႃႇမူႇသလိမ်ႇၼႆႉ ဢွၵ်ႇတီႈသဝ်ၾႆး ပေႃးယဝ်ႉၵေႃႈ ဢဝ်တုင်းသႃႇသၼႃႇႁိၼ်ႇတူႇၼႆႉ မႃးတႅၼ်းတၢင်ၸိူင်ႉၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ သမ်ႉမီးမႃးထႅင်ႈပၼ်ႁႃပတိၶၢတ်ႈလွင်ႈၵၢၼ်ပိုတ်ႇၽဵင်းၵႂၢမ်းသဵင်လင် ႁိမ်းႁွမ်းဝတ်ႉ လႄႈ ႁိမ်းႁွမ်းတီႈဢၼ်ပိူၼ်ႈမီးလွင်ႈတူင်ႉၼိုင်တၢင်းၾၢႆႇသႃႇသၼႃႇၸိူင်ႉၼႆၶႃႈ။ မိူၼ်ၸိူင်ႉဝႃႈ ပိုတ်ႇသဵင်လင်လင် ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၶႃႈ ၵေႃႈမီးလွင်ႈပတိၶၢတ်ႈ လူင်းမႆႉလူင်းမိုဝ်းတေႃႇၵၼ်ၶႃႈၼႆႉၼႃႇ။ ဢဝ်ၶူဝ်းၶွင် ဢဝ်မၢၵ်ႇႁိၼ်ဝႃႈသင်ဝႃႈၸိူင်ႉၼႆၼႆႉ ထိုမ်ႈသႂ်ႇၵၼ် ထိုင်ၶၼ်ႈတီႈဢဝ်ၾႆးၽဝ် ပႄႉသႅင်ႇလၢၼ်ႉၵႃႉဝႃႈ ႁိူၼ်းတိူၵ်ႈဝႃႈ လႄႈ သုၼ်ၵၢၼ်ၵႃႉ ပေႃးယဝ်ႉၵေႃႈ ပၼ်ႁႃပတိၶၢတ်ႈၼႆႉ တိုၵ်ႉၶႂၢၵ်ႈၵႂႃႇထိုင်တီႈဝဵင်းႁိမ်းႁွမ်းထႅင်ႈ ႁဵတ်းၸိူင်ႉၼႆဢေႃႈၼေႃႈ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၶဝ်ႈၶႄၶႃႈ လႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ တီႈဢေႇမၼ်း သၢမ်ၵေႃႉၼႆဢေႃႈ။ ၵမ်ႈပႃႈၼမ်တႄႉၵေႃႈ ပဵၼ်မႃးယွၼ်ႉၵွပ်ႈပိူဝ်ႈဝႃႈ မီးလွင်ႈတေႃႇၼႃႈၵၼ် ယဝ်ႉၵေႃႈ ၽူႈမီးပုၼ်ႈၽွၼ်းပလိၵ်ႈၶႃႈၼေႃႈ ပိူၼ်ႈၵေႃႈဢဝ်ၵွင်ႈၼႆႉယိုဝ်း ပိူဝ်ႈတႃႇႁႂ်ႈဢၼ်ၵူၼ်းဢၼ်ဢွၵ်ႇမႃးတူင်ႉၼိုင် ၼႄၵၢင်ၸႂ်ဝႃႈ ႁဵတ်းတီႈၵၼ်ဝႃႈသင်ဝႃႈၸိူင်ႉၼႆ ႁႂ်ႈမၼ်းယၢႆႈ ႁဵတ်းၼႆၼၼ်ႉၼႃႇ။ လႆႈႁူႉဝႃႈ မီးၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းၼႆႉၶႃႈၼႃႇ မီးတင်းၵူၼ်းမိူင်း ယဝ်ႉၵေႃႈ တၢင်းၾၢႆႇၸဝ်ႈၼႃႈတီႈ ႁူမ်ႈယဝ်ႉၵေႃႈ 25 ထိုင် 30 ၵေႃႉ ၸိူင်ႉၼႆၶႃႈ။ လိူဝ်သေၼၼ်ႉၼႆႉၵေႃႈ ယင်းတီႉၺွပ်းၵုမ်းတူဝ်ပႃး ၵူၼ်းတီႈဢၼ်မႃးၵဵဝ်ႇၶွင်ႈ ၼႂ်းပွၵ်ႈၵမ်းၼႆႉၼႆႉ မွၵ်ႈ 36 ၵေႃႉ ၸိူင်ႉၼႆဢေႃႈ။ ယူႇတီႈတၢင်းၾၢႆႇၽူႈယႂ်ႇၵူၼ်းလူင်ၶဝ် တီႈၼီႇပေႃးၶႃႈၼေႃႈ ၵေႃႈလႆႈပိုၼ်ၽၢဝ်ႇၶိူဝ်ႇၾိဝ်းၼႃႇ မိူဝ်ႈလဵဝ်ၼႆႉ လူၺ်ႈတီႈဢမ်ႇမီးလွင်ႈမၵ်းမၼ်ႈၶႃႈၼေႃႈ တေၶိူဝ်ႇၾိဝ်းၵႂႃႇထိုင်မိူဝ်ႈလႂ်ဝၼ်းလႂ် ၼႆၼၼ်ႉတႄႉၵေႃႈ ဢမ်ႇႁူႉၶႃႈ။ ပေႃးယဝ်ႉၵေႃႈ ႁႄႉႁၢမ်ႈလွင်ႈမႃးၸူႉတုမ်ၵၼ် လၢႆလၢႆဝဵင်းတၢင်းပွတ်းတွၼ်ႈတႂ်ႈ ပိူဝ်ႈတႃႇလူတ်းယွမ်းလႄႈ ႁႄႉၵင်ႈလွင်ႈတေႃႇၼႃႈၵၼ် လွင်ႈႁဵတ်းတီႈၵၼ် လႆႈၸိူင်ႉၼႆၶႃႈဢေႃႈ။ ယူႇတီႈၸွမ်ၽွင်းလူင်ၼႆႉၵေႃႈ လႆႈဢွၵ်ႇမႃးတုၵ်းယွၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ၵူႈပႃႈၵူႈၾၢႆႇၶႃႈ ႁႂ်ႈမီးလွင်ႈတၢင်းယိူၼ်ႉၵၼ်ႈတေႃႇၵၼ် ယဝ်ႉၵေႃႈ ႁၵ်ႉသႃလွင်ႈၵတ်းယဵၼ် ၼိမ်သဝ်းတၢင်းသႃႇသၼႃႇၶႃႈ။ ပေႃးယဝ်ႉၵေႃႈ ပၼ်ၶေႃႈမၼ်ႈၵႅၼ်ႇဝႃႈ တေတင်ႈၵေႃႇၵမ်ႇမၵၢၼ် တွင်ႈထၢမ်လႄႈ ၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉၼေႃႈ ဝႃႈႁိုဝ်လႆႈပဵၼ်မႃးၸိူင်ႉၼႆ ယွၼ်ႉၵွပ်ႈပိူဝ်ႈသင်သမ်ႉတေႁဵတ်းႁိုဝ်။ ပေႃးယဝ်ႉၵေႃႈ တေဢဝ်ငိုၼ်းၼႆႉၸွႆႈထႅမ်ပၼ်ၵူၼ်းၼႂ်းၼႃႈႁေႃတေႃႇႁိူၼ်း ၵူၼ်းတီႈဢၼ်လႆႈလူႉသဵင်ႈသၢႆၸႂ်ၵႂႃႇၼႆဢေႃႈ။ ပဵၼ်သမ်ႉဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လွင်ႈတေႃႇၼႃႈၵၼ် လွင်ႈမၢင်ႁူဝ်ၵၼ် ဝႃႈသင်ဝႃႈၸိူင်ႉၼႆၼေႃႈ။ ယဝ်ႉၵေႃႈ မၼ်းၼိမ်ယဵၼ်ယွမ်းၵႂႃႇယဝ်ႉ ဝႃႈၼႆသေတႃႉ ၵူၺ်းၵႃႈ ပေႃးႁဝ်းမႃးတူၺ်းသၢႆငၢႆငဝ်းလၢႆး ၼႂ်းပိုၼ်ႉတီႈတႄႉၵေႃႈ ယင်းတိုၵ်ႉယူႇၼႂ်းလွင်ႈၶဵင်ႈၶႅင်ဝႆႉယူႇ ႁဵတ်းၸိူင်ႉၼႆဢေႃႈ။ တီႈမိူင်းၼီႇပေႃးၼႆႉၼေႃႈ ၵေႃႈမီးၵူၼ်းဝၢၼ်ႈၵူၼ်းမိူင်း တီႈဢၼ်ၼပ်ႉယမ်ၼပ်ႉထိုဝ်သႃႇသၼႃႇႁိၼ်ႇတူႇ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈၼႆၸိုင် 80% ၶႃႈ။ ၵူၺ်းၵႃႈဝႃႈ ပိုၼ်ႉတီႈတၢင်းပွတ်းတွၼ်ႈတႂ်ႈသမ်ႉၼႆ မီးၵူၼ်းဝၢၼ်ႈၵူၼ်းမိူင်း ၸၢဝ်းမူႇသလိမ်ႇ ပဵၼ်ၵမ်ႈပႃႈၼမ် ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CTV News တၢင်ႇဝႆႉၶႃႈ။ ဢေႃႈၶႃႈ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်မႃးၼႆၵေႃႈ ၶႃႈႁဝ်းတေဢဝ်မႃးသိုပ်ႇပိုၼ်ၽႄႈပၼ်ထႅင်ႈ ႁဵတ်းၸိူင်ႉၼႆၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မႃးထွမ်ႇတူၺ်းၶၢဝ်ႇငၢဝ်းလွင်ႈ သိုၵ်းၼႃႇၵႃႉ တီႉၺွပ်းၵူၼ်းပိုၼ်ႉတီႈ ၶမ်းတီႈ 40 ပၢႆ ပႃးၸၢဝ်းတႆးၵမ်ႈၽွင်ႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 7 ပီ 2026 ၼၼ်ႉ သိုၵ်းယိပ်းၵွင်ႈၵၢင်ႇၼႃႇၵႃႉ ၶဝ်ႈတီႉၺွပ်းၵူၼ်းပိုၼ်ႉတီႈ ဝၢၼ်ႈမၢၼ်ႇပိၼ်ႇ ၸႄႈဝဵင်းၶမ်းတီႈ တိူင်းၸႄႈၵႅင်းတွၼ်ႈၼိူဝ် 40 ၵေႃႉပၢႆ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 7 ပီ 2026 ယၢမ်းၵၢင်ၶမ်ႈ မွၵ်ႈ 8 မူင်းၼၼ်ႉ ၸုမ်းသိုၵ်းၼႃႇၵႃႉ လၢတ်ႈၵႂၢမ်းမၢၼ်ႈ သႂ်ႇသိူဝ်ႈႁႄႉမၢၵ်ႇၵွင်ႈ ပႃးၵွင်ႈၵၢင်ႇ တဵမ်တူဝ်ၸုမ်းၼိုင်ႈ ၶဝ်ႈမႃးတီႈၼႂ်းဝၢၼ်ႈသေ ဢထမ်ႇမႃႉ ဢဝ်ၸိူၵ်ႈမတ်ႉတီႉၺွပ်းဢဝ် ၵူၼ်းၸၢႆးလႄႈ ၵူၼ်းယိင်းၼႂ်းဝၢၼ်ႈၵႂႃႇၼႆဢေႃႈ။ ဢၼ်ထုၵ်ႇတီႉၺွပ်းၼႆႉ တေပဵၼ်ၵူၼ်းဝၢၼ်ႈမၢၼ်ႇပိၼ်ႇ ဝၢၼ်ႈပိၼ်းတေႃႇ ၸႃႇၽျွၵ်ႉ သႃႇသေႃး လႄႈ ဝၢၼ်ႈတဵင်းဢိၼ်ႇ ၸိူဝ်းၼႆႉသေၵေႃႈ တေပဵၼ်ၵူၼ်းၼုမ်ႇၸၢဝ်းတႆးလႅင် ၼႃႇၵႃႉ လႄႈ ၸၢဝ်းမၢၼ်ႈ တႃႇ 23 ၵေႃႉၶႃႈ။ လိူဝ်သေၼၼ်ႉၵေႃႈ ယင်းတီႉၺွပ်းပႃး ၵူၼ်းႁဵတ်းၵၢၼ်ၶုတ်းၶမ်းၼႂ်းထုင်ႉၼၼ်ႉထႅင်ႈ တႃႇ 19 ၵေႃႉ။ ၵူၼ်းပိုၼ်ႉတီႈၶဝ်တႄႉၵေႃႈ လၢတ်ႈဝႃႈ ဢၼ်ၶဝ်တီႉၺွပ်းၵူၼ်းဝၢၼ်ႈၼႆႉ ပဵၼ်သိုၵ်းၵႅတ်ႇၶႄၸိူဝ်ႉၸၢတ်ႈ ၼႃႇၵႃႉ ENNO ENDA ဝႃႈၼႆသေတႃႉၵေႃႈ ဢမ်ႇပႆႇယိုၼ်ယၼ်လႆႈတႅတ်ႈတေႃး။ ၸုမ်းသိုၵ်းၼႃႇၵႃႉၼႆႉတႄႉၵေႃႈ တေပဵၼ် လုၵ်ႈၼွင်ႉယူႇပႃႈတႂ်ႈသိုၵ်းၶၢင် ဢမ်ႇၼၼ်ၵေႃႈ သိုၵ်းၶၢင်ပဵၼ်ၵေႃႉၸွႆႈထႅမ်ပၼ် ၶိူင်ႈၵွင်ႈၵၢင်ႇၶဝ်ၼႆၵေႃႈဝႃႈလႆႈ။ ပၵ်းလုမ်းၵပ်းသၢၼ်ဝႆႉတီႈဝဵင်းလၢႆႇၸႃႇသေ တူင်ႉၼိုင်သိုၵ်းၸွမ်းသိုၵ်းၶၢင်ဝႆႉၼႆဢေႃႈ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ တေပဵၼ်ယွၼ်ႉဝၼ်းၼၼ်ႉ ႁၼ်ၶဝ်ဢဝ်ႁႅင်းသိုၵ်း PDF တႃႇၵႃးႁႃႈလမ်း လုၵ်ႉလၢၼ်ႇၸီႇပုၼ်ႇ သူင်ႇၸူး သေႇၸိၼ်း ၶဝ်လူဝ်ႇၵူၼ်းလႄႈ ၺွပ်းၵႂႃႇၶႃႈယဝ်ႉ ဝႃႈၸိူင်ႉၼႆ။ ၵူၼ်းၼုမ်ႇၼႂ်းၸႄႈဝဵင်းၶမ်းတီႈၼၼ်ႉ ၵႆႉၵႆႉထုၵ်ႇၸုမ်းယိပ်းၵွင်ႈၵၢင်ႇၶဝ် ၶဝ်တီႉၺွပ်းၶိူဝ်းၶိူဝ်းယႂ်ႇယႂ်ႇလႄႈ ၵူၼ်းပိုၼ်ႉတီႈၶဝ်ၼႆႉၵေႃႈ ႁၼ်ၸိူင်ႉၼင်ႇၼႆ ယဝ်ႉၵေႃႈလၢတ်ႈၼႄၸိူင်ႉၼင်ႇၼႆ။ ယၢမ်းလဵဝ်တီႈၼႂ်းဝဵင်းၶမ်းတီႈၼၼ်ႉ တေပဵၼ်သိုၵ်းမၢၼ်ႈၵုမ်းထိင်းဝႆႉသေ ၸွမ်းၸႄႈဝဵင်းဝၢၼ်ႈၼွၵ်ႈၼႃးပၢင်ႇတႄႉ တေပဵၼ်သိုၵ်းတႆးလႅင် SNA ၵွင်ႇသီႇသူဝ်ႇသျႄႇလိတ်ႉ ၸိူဝ်ႉၸၢတ်ႈၼႃႇၵႃႉ ပပ်ႉၵရၢၼ်ႇဢၢၼ်ႇမၢႆႇ NSCN-K AM သိုၵ်းၶၢင်လႄႈ သိုၵ်းၵႅတ်ႇၶႄၸိူဝ်ႉၸၢတ်ႈၼႃႇၵႃႉ ၸိူဝ်းၼႆႉ တူင်ႉၼိုင်ဝႆႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼေႃႈ လုၵ်ႉမႃးတီႈ Homeland News Agency ၼႆၶႃႈ။ ယဝ်ႉၵေႃႈ သိုဝ်ႇၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉတၢင်းၾၢႆႇတႆးၼႆၶႃႈဢေႃႈ။ ၼႆၵေႃႈ ၼင်ႇႁိုဝ်ပီႈၼွင်ႉႁဝ်းၶႃႈ သမ်ႉပေႃးတေၸၢင်ႈလႆႈႁူႉပႃးၶႃႈၼေႃႈ ဝႃႈသၢႆငၢႆငဝ်းလၢႆး တၢင်ႇတီႈတၢင်ႇတၢင်း ပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၽွင်ႈၼႆဢေႃႈ ၵေႃႈဢဝ်မႃးသိုပ်ႇပိုၼ်ၽႄႈၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ၵေႃႈပၼ်တၢင်းႁၼ်ထိုင်မႃးလႄႈၶႃႈဢေႃႈ။ မႂ်ႇသုင်ၶႃႈ။